ယၢပ်ႇၸႂ်ပီႈၼွင်ႉတႆးႁဝ်းၶဝ်ယဝ်ႉၶႃႈ။ ၵမ်းၼႆႉတႄႉ သိုၵ်းဝႃႉ UWSA လၢတ်ႈဝႃႈ ပေႃးဢမ်ႇပၼ်လႆႈၵူၼ်းသိုၵ်းမႂ်ႇၵေႃႈ တေၵဵပ်းသိုၵ်းလုၵ်ႈဢွၼ်ႇ တီႈၸႄႈဝဵင်းတၢင်ႉယၢၼ်း။ တပ်ႉသိုၵ်းဝႃႉ UWSA ႁွင်ႉပၢင်ၵုမ် ႁူဝ်ဝၢၼ်ႈႁူဝ်ဢိူင်ႇ ၼႂ်းၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉသေ လၢတ်ႈဝႃႈ ပေႃးဢမ်ႇႁႃပၼ်လႆႈၵူၼ်းသိုၵ်းမႂ်ႇၵေႃႈ တေၵဵပ်းလုၵ်ႈဢွၼ်ႇႁဵတ်းသိုၵ်းဢဝ်ၼႆလႄႈ ပေႃႈမႄႈၵူၼ်းမိူင်း တွင်းပၢၼ်ႇယွမ်းၼွမ်းယူႇၵေႃႈ ၶဝ်ၶိုင်တဵၵ်းတဵင် ႁႂ်ႈၵဵပ်းသိုၵ်းမႂ်ႇယူႇတိၵ်းတိၵ်း ဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 22၊ 5 လိူၼ် 2025 ၼၼ်ႉ ၽူႈမီးပုၼ်ႈၽွၼ်း ၼႂ်းတပ်ႉသိုၵ်းဝႃႉ UWSA လုင်းလူႇ ဢွၼ်ႁူဝ်လုၵ်ႈၸုမ်းမႃးႁႃႈၵေႃႉ မႃးႁွင်ႉဢဝ်ၵူၼ်းဝၢၼ်ႈဝဵင်းမႂ်ႇ ၸႄႈဝဵင်းတၢင်ႉယၢၼ်း ၶိုၼ်ႈပၢင်ၵုမ်သေယဝ်ႉ လႆႈမၵ်းမၼ်ႈဝၼ်းဝႆႉ ပေႃးထိုင်ၼႂ်းဝၼ်းထီႉ 22၊ 5 လိူၼ် 2025 ၼႆႉ တေလႆႈဢၢပ်ႈပၼ်ၵူၼ်းသိုၵ်းမႂ်ႇ။ သင်ဝႃႈဢမ်ႇပၼ်လႆႈၼႆၸိုင် တေၵဵပ်းဢဝ်လုၵ်ႈဢွၼ်ႇ ၼၢင်းယိင်းၵူၼ်းၸၢႆး ႁႂ်ႈမႃးပၼ်ဢဝ် ဝႃႈၼႆ။ သင်ၸိူဝ်ႉဝႃႈဢမ်ႇႁႃပၼ်လႆႈထႅင်ႈၼႆၵေႃႈ ႁႂ်ႈႁူဝ်ဝၢၼ်ႈႁူဝ်ဢိူင်ႇၶဝ် ၵႂႃႇၵႄႈလိတ်ႈလွင်ႈၼႆႉ တီႈၵုမ်ႇပၼီႇႁုင်ပိၼ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈသိုၵ်းဝႃႉ UWSA ၶဝ်ယွၼ်းၵူၼ်းသိုၵ်းမႂ်ႇမႃးၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ၼႂ်းဝၢၼ်ႈၼႂ်းဢိူင်ႇ ၸႄႈဝဵင်းတၢင်ႉယၢၼ်းၶဝ် လႆႈတွင်းပၢၼ်ႇယွမ်းၼွမ်း ၸူးထိုင်တီႈတပ်ႉသိုၵ်းဝႃႉယဝ်ႉသေတႃႉ ယွၼ်ႉဝႃႈၵူၼ်းၼႂ်းဝၢၼ်ႈလႆႈႁဵတ်းသိုၵ်းတႆးဝႆႉယဝ်ႉလႄႈ တႃႇတေၵႂႃႇႁဵတ်းသိုၵ်းဝႃႉၼႆႉ ႁဝ်းၶႃႈမီးလွင်ႈယၢပ်ႇၽိုတ်ႇဝႆႉၼႆဢေႃႈ။ ၵူၼ်းဝၢၼ်ႈဝဵင်းမႂ်ႇ ဢၼ်ၵႂႃႇၶိုၼ်ႈပၢင်ၵုမ်ၼၼ်ႉ လၢတ်ႈတီႈသိုဝ်ႇၶၢဝ်ႇ Shan Station News ဝႃႈ မိူဝ်ႈပၢင်ၵုမ်ဝၼ်းထီႉ 16၊ 5 လိူၼ် 2025 ၼၼ်ႉ ၶဝ်လၢတ်ႈဝႃႈ တေပၼ်ၶဝ်ႈယၢမ်း 1 ဝူင်ႈၼႆဢေႃႈ။ ၶဝ်လၢတ်ႈဝႆႉ ပေႃးဝႃႈ 10 လင်ႁိူၼ်းၼႆ တေလႆႈပၼ်ၵူၼ်းသိုၵ်းမႂ်ႇၶဝ်ၼိုင်ႈၵေႃႉ။ ႁဵတ်းၼၼ်သေ တဵမ်ဝၼ်းဢၼ်ၶဝ်လၢတ်ႈယဝ်ႉလႄႈ ၶဝ်ၶိုၼ်းမႃးႁွင်ႉပၢင်ၵုမ်ထႅင်ႈ။ ၽၢႆႇႁဝ်းၶႃႈၵူၼ်းမိူင်းၵေႃႈ လၢတ်ႈၼႄၶိုၼ်းဝႃႈ ဢမ်ႇႁႃၵူၼ်းသိုၵ်းမႂ်ႇလႆႈသေဢိတ်းၶႃႈ။ ၵူၼ်းဢၼ်မီးဝႆႉၼၼ်ႉၵေႃႈ ႁဵတ်းသိုၵ်းတႆးဝႆႉမူတ်းယဝ်ႉၼႆ ယွၼ်းတွင်းပၢၼ်ႇဝႆႉသေတႃႉၵေႃႈ ၽၢႆႇၶဝ်ၶိုၼ်းလၢတ်ႈဝႃႈ ပေႃးဢမ်ႇမီးၵူၼ်းသိုၵ်းမႂ်ႇၵေႃႈ တေလႆႈႁႃပၼ်သိုၵ်းလုၵ်ႈဢွၼ်ႇ။ သင်ဢမ်ႇႁႃပၼ်လႆႈထႅင်ႈၼႆၵေႃႈ ႁႂ်ႈႁူဝ်ဝၢၼ်ႈႁူဝ်ဢိူင်ႇၶဝ် ၵႂႃႇၵႄႈလိတ်ႈလွင်ႈၼႆႉ တီႈၵုမ်ႇပၼီႇႁုင်ပိၼ်းႁင်းၵူၺ်းၼႆယဝ်ႉ။ ၵူၼ်းလူင်ဢိူင်ႇၵေႃႉၼိုင်ႈၵေႃႈလၢတ်ႈဝႃႈ ၵွပ်ႈဝႃႈႁဝ်းၶႃႈၵေႃႈ ပဵၼ်ၵူၼ်းလူင်ၼႂ်းဝၢၼ်ႈၼႂ်းသူၼ်ၵေႃႉၼိုင်ႈလႄႈ လႆႈၸွမ်းႁႃၵႄႈလိတ်ႈလွင်ႈၼႆႉ ၵူႈတီႈၵူႈၽၢႆႇယူႇၶႃႈဢေႃႈ။ ၽၢႆႇၼိုင်ႈၵေႃႈ တပ်ႉသိုၵ်းဝႃႉ UWSA ၶဝ် ၵမ်းၵမ်းႁွင်ႉပၢင်ၵုမ် လွင်ႈၵူၼ်းသိုၵ်းမႂ်ႇယူႇ။ ၼႂ်းဝၢၼ်ႈႁဝ်းၶႃႈၼႆႉ ဢမ်ႇၶႂ်ႈမီးၵူၼ်းၸၢႆး ဢၼ်ႁႃလဵင်ႉၼႃႈႁေႃတေႃႇႁိူၼ်း ႁင်းၽႂ်ႁင်းမၼ်းယဝ်ႉၶႃႈ။ ယွၼ်ႉဝႃႈႁဝ်းၶႃႈၵေႃႈ ပဵၼ်ၵူၼ်းလူင်ၼႂ်းဝၢၼ်ႈၼႂ်းဢိူင်ႇၵေႃႉၼိုင်ႈသေယဝ်ႉလႄႈ ဢမ်ႇၸၢင်ႈဝႄႈ ၵႃႈတေလႆႈၸုၵ်းၽၢႆႇၵူၼ်းဝၢၼ်ႈၵူၼ်းသူၼ်ၶဝ်သေ ၵႄႈလိတ်ႈၵႂႃႇဢေႃႈ။ ၶဝ်တႄႉမီးၵွင်ႈ ႁဝ်းသမ်ႉမီးသူပ်း ၵႃႈလႆႈၶတ်းၸႂ်ၵႄႈလိတ်ႈပၼ်ႁႃၼႆႉယူႇၶႃႈၼႆယဝ်ႉ။ ဢဝ်လွင်ႈတၢင်းပတိၶၢတ်ႈ ၽႅၼ်ၵၢၼ်တိုၵ်း 1027 သေယဝ်ႉ တပ်ႉသိုၵ်းဝႃႉ UWSA လႆႈၶဝ်ႈမႃးၼႂ်းဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇသေ လႆႈတႄႇၸတ်းႁဵတ်းပၢင်ႁူပ်ႉထူပ်းၵူၼ်းမိူင်းတၢင်ႉယၢၼ်းသေယဝ်ႉ လၢတ်ႈဝႃႈ လွင်ႈတၢင်းဢၼ်ၶဝ်ႈမႃးၼႆႉ ပဵၼ်တႃႇႁူမ်ႇလူမ်ႈပၼ်ပေႃႈမႄႈၵူၼ်းမိူင်းၵူၺ်း၊ ဢမ်ႇၸႂ်ႈတႃႇမႃးၵဵပ်းၵူၼ်းသိုၵ်းမႂ်ႇ၊ ဢမ်ႇၸႂ်ႈတႃႇမႃးၵဵပ်းၶွၼ်ႇ၊ ဢမ်ႇၸႂ်ႈတႃႇမႃးပၼ်တၢင်းလိူတ်ႇမႆႈၵူၼ်းမိူင်း ယၢမ်ႈဝႃႈၼႆသေတႃႉ ယၢမ်းလဵဝ်ၵႆႉၵႆႉၵဵပ်းသိုၵ်းမႂ်ႇ လွၵ်ႇငိူတ်ႈၵူၼ်းလူင်ဢိူင်ႇဝၢၼ်ႈၶဝ်လႄႈ ၵူၼ်းမိူင်းမီးတၢင်းယၢပ်ႇၽိုတ်ႇႁႅင်းတႄႉတႄႉၼႆယဝ်ႉ။